ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈပၼ်ဝႆႉ ၵတိသၸ်ႉၸႃႇတေႃႇမၼ်းၸဝ်ႈ ဢၼ်မီးဝႆႉၵႃႈၼႂ်းၵျၢမ်းသႃႇလမ်ႇ မၢႆ 55 ၶေႃႈ 22 ၼၼ်ႉဝႃႈ ဢဝ်ၶူဝ်းဢၼ်ၼၵ်းၼႃမႂ်းၼၼ်ႉ ဢၢပ်ႈပၼ်ၶျႃးပၼ်တီႈထႃႇဝရႃႉၽြႃးတႃႉ၊ မၼ်းၸဝ်ႈတၵ်းၵမ်ႉထွၵ်ႈၸွႆႈထႅမ်မႂ်းဢေႃႈ။ မၼ်းၸဝ်ႈတၵ်းဢမ်ႇပၼ် ႁႂ်ႈၵူၼ်းဢၼ်သိုဝ်ႈတေႃႇၼၼ်ႉ လႆႈသၼ်ႇလႆႈဝႆသေပွၵ်ႈ ဝႃႈၼႆၶႃႈဝႃႈၼေႃႈ။ ထွမ်ႇလီလီၶႃႈ။ ဢဝ်ၶူဝ်းဢၼ်ၼၵ်းမႂ်း ဢၢပ်ႈပၼ်ၶျႃးပၼ်တီႈထႃႇဝရႃႉၽြႃးပဵၼ်ၸဝ်ႈ၊ မၼ်းၸဝ်ႈတၵ်းၵမ်ႉထွၵ်ႈၸွႆႈထႅမ်မႂ်း ဝႃႈၼႆၶႃႈ။ ပီႈၼွင်ႉၶဝ် ၸွင်ႇႁဝ်းၶႃႈပဵၼ်ၵေႃႉဢၼ်မီးဝႆႉႁၢပ်ႇဝႆႉ ၶူဝ်းဢၼ်ၼၵ်းၼႃၶႃႈႁိုဝ်။ ၶူဝ်းဢၼ်ၼၵ်းၼႃ ဢၼ်ႁဝ်းၶႃႈႁၢပ်ႇဝႆႉၼၼ်ႉ ႁဵတ်းႁႂ်ႈႁဝ်းၶႃႈ ယၢပ်ႇၸႂ်ၶၢၼ်ၸႂ် တုၵ်ႉၶတႄႉတႄႉၶႃႈၼေႃႈ။ ၶူဝ်းဢၼ်ၼၵ်းၼႃ ဢၼ်ႁဝ်းၶႃႈႁၢပ်ႇဝႆႉၼၼ်ႉ ပဵၼ်ဢီသင်။ ၶႆႈၸႂ်ဝူၼ်ႉၸႂ်တူၺ်းၶႃႈလူး ပီႈၼွင်ႉၶဝ်။ မၢင်ၵေႃႉတေဝႃႈ ၵဝ်ဢမ်ႇလႆႈႁၢပ်ႇသင်လူး၊ ႁဵတ်းႁိုဝ်သမ်ႉဝႃႈ ၶူဝ်းဢၼ်ၼၵ်းၼႃ ဢၼ်ၵဝ်ႁၢပ်ႇဢၼ်ဝႃႈၼၼ်ႉ။ ပီႈၼွင်ႉၶဝ် ဢမ်ႇၸႂ်ႈဝႃႈ ႁၢပ်ႇမုင်ႈႁၢပ်ႇသွင်း ၸင်ႇတေဝႃႈႁၢပ်ႇ၊ ဢမ်ႇၸႂ်ႈဝႃႈ ႁၢပ်ႇထူင်ႁၢပ်ႇမႆႉ ၸင်ႇပဵၼ်ႁၢပ်ႇ။ ၶူဝ်းဢၼ်ႁဝ်းၶႃႈသုင်း ဢၼ်ႁဝ်းၶႃႈတိုဝ်း ဢၼ်ႁဝ်းၶႃႈႁၢပ်ႇၼၼ်ႉ ႁဵတ်းႁႂ်ႈႁူဝ်မႃႇႁဝ်းၶႃႈၸဵပ်း၊ ႁဵတ်းႁႂ်ႈႁဝ်းၶႃႈယၢပ်ႇၸႂ်ၶႃႈ။ ၵူၺ်းၵႃႈ ၶေႃႈၵႂၢမ်းၽြႃးပဵၼ်ၸဝ်ႈဢၼ်ဝႃႈ ၶူဝ်းဢၼ်ၼၵ်းၼႃ ဢၼ်ႁဝ်းၶႃႈႁၢပ်ႇဢၼ်ဝႃႈၼၼ်ႉ မၼ်းၸဝ်ႈၶႂ်ႈဝႃႈ ၶူဝ်းတုၵ်ႉၶ တၢင်းယၢပ်ႇတၢင်းၽိုတ်ႇ ႁူဝ်ၸႂ်ႁဝ်းၶႃႈ ၸိူဝ်းၼၼ်ႉၶႃႈဢေႃႈ ပီႈၼွင်ႉၶဝ်။ ၶူဝ်းၼၵ်းႁူဝ်ၸႂ်ႁဝ်းၶႃႈ ဢၼ်မီးဝႆႉၼႂ်းႁူဝ်ၸႂ်ႁဝ်း ပဵၼ်ၶူဝ်းဢၼ်ၼၵ်းၼႃ ဢၼ်ႁဝ်းၶႃႈလႆႈႁၢပ်ႇဝႆႉၼၼ်ႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၶူဝ်းဢၼ်ၼၵ်း ဢၼ်မီးၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ၼမ်ၼႃတႄႉတႄႉၶႃႈ၊ ပဵၼ်ဢၼ်ၼၵ်းၼႃတႄႉတႄႉၶႃႈ ပီႈၼွင်ႉၶဝ်၊ ႁၢပ်ႇယၢပ်ႇတႄႉတႄႉၶႃႈ။ ၶူဝ်းၼၵ်းဢၼ်ႁဵတ်းႁႂ်ႈႁဝ်းၶႃႈ ယၢပ်ႇၸႂ်ၶၢၼ်ၸႂ်ၼၼ်ႉ မီးလွင်ႈတၢင်းၵူႈၸိူဝ်ႉၵူႈမဵဝ်းၶႃႈ။ မၢင်ၵေႃႉ ၵွပ်ႈပိူဝ်ႈတၢင်းၵိၼ်တၢင်းၼုင်ႈ တီႈယူႇတီႈသဝ်းလႄႈ ပဵၼ်ၶူဝ်းဢၼ်ၼၵ်းၼႃတီႈမၼ်း။ မၢင်ၵေႃႉ ၵၢၼ်ငၢၼ်းဢၼ်လႆႈႁဵတ်းၼၼ်ႉ ပဵၼ်ဢၼ်ယၢပ်ႇၸႂ်ၶၢၼ်ၸႂ် မီးတၢင်းယၢပ်ႇတၢင်းၽိုတ်ႇလႄႈ ပဵၼ်ၶူဝ်းဢၼ်ၼၵ်းၼႃၵႃႈတီႈမၼ်း။ မၢင်ၵေႃႉ ၵွပ်ႈပိူဝ်ႈငိုၼ်းလႄႈ ငိုၼ်းၼၼ်ႉပဵၼ်ၶူဝ်းဢၼ်ၼၵ်းၼႃၵႃႈတီႈမၼ်း။ မၢင်ၵေႃႉ ၼႃႈႁိူၼ်းတႃယေး လုၵ်ႈလၢင်းပေႃႈမႄႈ ပဵၼ်ၶူဝ်းဢၼ်ၼၵ်းၼႃၵႃႈတီႈမၼ်း ၼႆၵေႃႈမီး။ မၢင်ၵေႃႉ ၵွပ်ႈပိူဝ်ႈတၢင်းယူႇလီၵိၼ်ဝၢၼ်လႄႈ ပဵၼ်ၶူဝ်းဢၼ်ၼၵ်းၼႃ ဢၼ်လႆႈၶၢမ်ႇဝႆႉ ဢၼ်လႆႈႁၢပ်ႇဝႆႉၼၼ်ႉ ပဵၼ်ဢၼ်ၼၵ်းၼႃ ၼႆၵေႃႈမီး။ မၢင်ၵေႃႉ ၵွပ်ႈပိူဝ်ႈ ၵေႃႉဢၼ်ႁဝ်းၶႃႈႁၵ်ႉ ၵေႃႉဢၼ်ႁဝ်းၶႃႈမိုတ်ႈ ၵေႃႉဢၼ်ႁဝ်းၶႃႈၵိုဝ်းၼၼ်ႉလႄႈ ႁဝ်းၶႃႈဢဵတ်းလူမၼ်းလႄႈ ပဵၼ်ၶူဝ်းဢၼ်ၼၵ်းၼႃၵႃႈတီႈႁဝ်းၶႃႈ ၼႆၵေႃႈမီး။ မၢင်ၵေႃႉ ၵွပ်ႈပိူဝ်ႈၵၢၼ်ငၢၼ်း ဝၢၼ်ႈသူၼ်ဝၢၼ်ႈမိူင်းလႄႈ ပဵၼ်ၶူဝ်းဢၼ်ၼၵ်းၼႃ ဢၼ်လႆႈႁၢပ်ႇဝႆႉ ၼႆၵေႃႈမီး။ ၵူၼ်းထမ်းၵၢၼ်ဝၢၼ်ႈမိူင်း ၵူၼ်းႁဵတ်းၵၢၼ်သိုၵ်း ဢၼ်ၵႅတ်ႇၶႄႁႄႉၵင်ႈၽေးၶဵၼ် ၵူၼ်းဝၢၼ်ႈၵူၼ်းသူၼ်ၼၼ်ႉၵေႃႈ ပဵၼ်ၶူဝ်းဢၼ်ၼၵ်းၼႃ ၵႃႈတီႈၶဝ်ၼင်ႇၵဝ်ႇၶႃႈယဝ်ႉ။ ၵေႃႉဢၼ်ၸွႆႈပိူၼ်ႈထႅမ်ပိူၼ်ႈ ၵေႃႉဢၼ်ဢီးလူပိူၼ်ႈ ၸႃႇၵႃႉၽေးၸွၼ်း ယိုၼ်ႈမႅင်ႇပၼ်ပိူၼ်ႈ ၸိူဝ်းၼၼ်ႉၼႆၵေႃႈ မၢင်ၸိူဝ်ႉမၢင်မဵဝ်းၼႆ ပဵၼ်ၶူဝ်းဢၼ်ၼၵ်းၼႃ ၵႃႈတီႈၶဝ်ယူႇၶႃႈဢေႃႈ။ ၶူဝ်းဢၼ်ၼၵ်းၼႃၼၼ်ႉ ပေႃးလႆႈၶႆႈၸႂ်ၸဵၼ်းၸႃးတူၺ်းတႄႉၼႆ မီးဝႆႉၼမ်ၼႃတႄႉတႄႉၶႃႈ ပီႈၼွင်ႉၶဝ်ဢိူၺ်း။ ၶူဝ်းဢၼ်ၼၵ်းၼႃ ဢၼ်ႁဝ်းၶႃႈႁၢပ်ႇဝႆႉၼၼ်ႉၸိုင် ပဵၼ်တၢင်းယၢပ်ႇတၢင်းၽိုတ်ႇပုၼ်ႈႁဝ်း၊ ႁဵတ်းႁႂ်ႈႁဝ်းၶႃႈႁိူဝ်ႉမွႆ၊ ႁဵတ်းႁႂ်ႈႁဝ်းၶႃႈၸဵပ်းသႅပ်ႇ၊ ႁဵတ်းႁႂ်ႈႁဝ်းၶႃႈၸႂ်လူႉၸႂ်တူၵ်း၊ ႁဵတ်းႁႂ်ႈႁဝ်းၶႃႈလူႉသုမ်း၊ ႁဵတ်းႁႂ်ႈႁဝ်းၶႃႈမႆႈၸႂ်ၶီၸႂ်၊ ႁဵတ်းႁႂ်ႈႁဝ်းၶႃႈလႆႈပွင်ႉလႆႈၶၢင်း လႆႈႁႆႈလႆႈႁွင်ႉ။ မၢင်ၵေႃႉ ၶူဝ်းၼၵ်းၼႃ ဢမ်ႇႁၢပ်ႇလႆႈယဝ်ႉၼႆၵေႃႈ မီးၼင်ႇၵဝ်ႇၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ဢွၼ်ၵၼ်ၶုၵ်းၸႂ်လႆႈ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ဢဝ်ၶူဝ်းဢၼ်ၼၵ်းၼႃ ဢၼ်မႂ်းႁၢပ်ႇဝႆႉၸိူဝ်းၼၼ်ႉ ဢၢပ်ႈပၼ်ၶျႃးပၼ်တီႈထႃႇဝရႃႉၽြႃးပဵၼ်ၸဝ်ႈတႃႉ၊ မၼ်းၸဝ်ႈတၵ်းၵမ်ႉထွၵ်ႈၸွႆႈထႅမ်မႂ်းဢေႃႈ ဝႃႈၼႆၶႃႈ။ ၸဝ်ႈယေႇသုဝႃႈ ၵေႃႉဢၼ်ႁၢပ်ႇၶူဝ်းၼၵ်းၼႃလႄႈ ယၢပ်ႇၸႂ်ၶၢၼ်ၸႂ်ၶဝ် တင်းသဵင်ႈတင်းလူင်ၶဝ်ဢူၺ်း မႃးတီႈၵဝ်တႃႉ၊ ၵဝ်တၵ်းပၼ်တၢင်းဢၼ်သၢၵ်ႈသႃႇဢေႃႈ ဝႃႈၼႆၶႃႈဢေႃႈ။ ၵႂၢမ်းၵတိတေႃႇမျၢတ်ႈၽြႃးပဵၼ်ၸဝ်ႈၼႆႉၸိုင် ႁဵတ်းႁႂ်ႈႁဝ်းၶႃႈ လႆႈဢဵၼ်လႆႈႁႅင်းတႄႉတႄႉၶႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈယုမ်ႇ ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေလႄႈ ဢဝ်ၶူဝ်းၼၵ်းဢၼ်ႁဝ်းၶႃႈႁၢပ်ႇဝႆႉၸိူဝ်းၼၼ်ႉ ဢဝ်မႃးဢၢပ်ႈပၼ်ၶျႃးပၼ်တီႈထႃႇဝရႃႉၽြႃးပဵၼ်ၸဝ်ႈ ဝႃႈၼႆၸိုင် မၼ်းၸဝ်ႈတေပူတ်းပႅတ်ႈ မၼ်းၸဝ်ႈတေဢဝ်ၶူဝ်းၼၵ်းႁဝ်းၶႃႈၸိူဝ်းၼၼ်ႉ တူၵ်းပႅတ်ႈတင်းသဵင်ႈတင်းမူတ်းလႄႈ ႁႂ်ႈႁဝ်းၶႃႈသၢၵ်ႈသႃႇၶႃႈယဝ်ႉ။ ႁဝ်းၶႃႈတေဢမ်ႇလႆႈႁၢပ်ႇၶႃႈယဝ်ႉ။ ႁဝ်းၶႃႈတေလွတ်ႈၶႃႈယဝ်ႉ ပီႈၼွင်ႉၶဝ်ဢူၺ်း။ မၼ်းၸဝ်ႈတေၵမ်ႉထွၵ်ႈ မၼ်းၸဝ်ႈတေၸွႆႈထႅမ်ႁဝ်းၶႃႈ။ ပိၵ်ႉသမ်ႉဝႃႈ ပိူၼ်ႈတၢင်ႇၵေႃႉ ဢမ်ႇၵမ်ႉဢမ်ႇထွၵ်ႈလႆႈ ဢမ်ႇၸွႆႈဢမ်ႇထႅမ်လႆႈသေတႃႉၵေႃႈ ၽြႃးပဵၼ်ၸဝ်ႈ ၵမ်ႉထွၵ်ႈၸွႆႈထႅမ်လႆႈယူႇၶႃႈႁိုဝ်။ လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈ။ ပုတ်းၼိူဝ်ႉၼင်တူဝ်ၶိင်းၶၼ်ႇထႃႇၼႆၵေႃႈ ၽြႃးပဵၼ်ၸဝ်ႈ ၵမ်ႉထွၵ်ႈၸွႆႈထႅမ်လႆႈယူႇၶႃႈဢေႃႈ။ ပုၼ်ႈၸႂ်ၶွၼ်ဝိၺိၺ်ႇႁဝ်းၶႃႈၼႆၵေႃႈ ၽြႃးပဵၼ်ၸဝ်ႈ ၵမ်ႉထွၵ်ႈၸွႆႈထႅမ်ပၼ်လႆႈယူႇၶႃႈဢေႃႈ။ ၵေႃႉဢၼ်ယူႇဢမ်ႇလီၵိၼ်ဢမ်ႇဝၢၼ် မီးယေႃးၵႃႇတၢင်းၶႆႈတၢင်းပဵၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈ ႁဵတ်းႁႂ်ႈႁၢႆၶႅၼ်းလႆႈယူႇၶႃႈဢေႃႈ။ ၵေႃႉဢၼ်မီးတၢင်းမႆႈတၢင်းၶီၼႂ်းႁူဝ်ၸႂ်ၼႆၵေႃႈ ၽြႃးပဵၼ်ၸဝ်ႈ ပၼ်လႆႈ တၢင်းၼိမ်တၢင်းၸူမ်း တၢင်းသိူဝ်းတၢင်းမူၼ်ႈတၢင်းပျေႃႇ ၼႂ်းႁူဝ်ၸႂ်လႆႈယူႇၶႃႈဢေႃႈ။ မီးပျၢတ်ႈသၼႃႇမဵဝ်းလႂ် မီးတၢင်းယၢပ်ႇတၢင်းၽိုတ်ႇၸိူင်ႉႁိုဝ်ၼႆၵေႃႈ ပေႃးဝႃႈႁဝ်းၶႃႈဢဝ် ပျၢတ်ႈသၼႃႇႁဝ်းၶႃႈ တၢင်းယၢပ်ႇတၢင်းၽိုတ်ႇႁဝ်းၶႃႈၸိူဝ်းၼၼ်ႉ ဢၢပ်ႈပၼ်ၼႂ်းမိုဝ်းၽြႃးပဵၼ်ၸဝ်ႈဝႃႈၼႆၸိုင် မၼ်းၸဝ်ႈတေဢဝ် ပျၢတ်ႈသၼႃႇတၢင်းယၢပ်ႇတၢင်းၽိုတ်ႇႁဝ်းၶႃႈၸိူဝ်းၼၼ်ႉသေလႄႈ ႁဵတ်းႁႂ်ႈႁဝ်းၶႃႈ သၢၵ်ႈသႃႇၵူႈၵေႃႉၵူႈၵူၼ်းယူႇၶႃႈ။ မၼ်းၸဝ်ႈတေၸွႆႈထႅမ် ႁဵတ်းပၼ် ႁႂ်ႈပျၢတ်ႈသၼႃႇႁဝ်းၶႃႈ တၢင်းယၢပ်ႇတၢင်းၽိုတ်ႇႁဝ်းၶႃႈ ယဝ်ႉတူဝ်ႈလီငၢမ်းၵႂႃႇ တင်းသဵင်ႈတင်းမူတ်းယူႇၶႃႈဢေႃႈ။ ဢမ်ႇမီးၶဝ်ႈၼမ်ႉတၢင်းၵိၼ်ၼႆၵေႃႈ ၽြႃးပဵၼ်ၸဝ်ႈတေလဵင်ႉယူႇ။ ဢမ်ႇမီးၶူဝ်းၼုင်ႈတၢင်းမႆႈၼႆၵေႃႈ ၽြႃးပဵၼ်ၸဝ်ႈတေပၼ်ႁႂ်ႈႁဝ်းၶႃႈၼုင်ႈမႆႈယူႇၶႃႈ။ မီးတၢင်းယၢပ်ႇတၢင်းၽိုတ်ႇၸိူင်ႉႁိုဝ်ၼႆၵေႃႈ ၵေႃႉဢၼ်မႃးၸူးတီႈၽြႃးပဵၼ်ၸဝ်ႈ ဢိင်ပိုင်ႈဢႃးၵူဝ်းယုမ်ႇမၢတ်ႈမၼ်းၸဝ်ႈၼၼ်ႉ မၼ်းၸဝ်ႈတေၸွႆႈတေထႅမ် တင်းသဵင်ႈတင်းမူတ်းယူႇၶႃႈဢေႃႈ။ ၼႆႉပဵၼ်ၵတိတေႃႇမျၢတ်ႈၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ မၼ်းၸဝ်ႈတၵ်းဢမ်ႇပၼ် ႁႂ်ႈၵူၼ်းမၼ်းၸဝ်ႈ လုၵ်ႈလၢင်းမၼ်းၸဝ်ႈ သေၵေႃႉသေၵူၼ်း လႆႈသၼ်ႇလႆႈဝႆသေပွၵ်ႈ ဝႃႈၼႆၶႃႈဝႃႈၼေႃႈ။ တူၺ်းၶႃႈလူး ၼႆႉၵေႃႈပဵၼ်ၵတိတေႃႇမျၢတ်ႈၽြႃးပဵၼ်ၸဝ်ႈၼင်ႇၵဝ်ႇၶႃႈ။ ႁဝ်းၶႃႈၸိူဝ်းယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈၼႆႉ ႁဝ်းၶႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၶႃႈ။ မိူၼ်ၸိူင်ႉၼင်ႇပေႃႈႁၵ်ႉလုၵ်ႈလၢင်း ၽြႃးပဵၼ်ၸဝ်ႈၼႆႉၵေႃႈ ႁၵ်ႉႁဝ်းၶႃႈ မိူၼ်ၸိူင်ႉၼင်ႇလုၵ်ႈလၢင်းမၼ်းၸဝ်ႈၼင်ႇၵဝ်ႇၶႃႈဢေႃႈ။ မၼ်းၸဝ်ႈႁၵ်ႉႁဝ်း ဢီးလူႁဝ်း၊ မၼ်းၸဝ်ႈဢမ်ႇၸုတ်ႉဢမ်ႇပႅမ်ႇပႅတ်ႈႁဝ်း၊ မၼ်းၸဝ်ႈတူၺ်းထိုင်ႁဝ်း ႁၼ်ႁဝ်းၶႃႈယူႇ တႃႇသေႇၵူႈမိူဝ်ႈၵူႈဝၼ်း၊ မၼ်းၸဝ်ႈၸွႆႈႁဝ်းၶႃႈ ထႅမ်ႁဝ်းၶႃႈယူႇၶႃႈ။ တၢင်းယၢပ်ႇတၢင်းၽိုတ်ႇ ၶူၼ်းၼၵ်းႁဝ်းၶႃႈ ဢၼ်ႁၢပ်ႇယူႇမိူဝ်ႈၼႆႉ ပေႃးဝႃႈႁဝ်းၶႃႈ ဢၢပ်ႈပၼ်ၶျႃးပၼ်တီႈၽြႃးပဵၼ်ၸဝ်ႈဝႃႈၼႆၸိုင် တေသၢၵ်ႈသႃႇယူႇၶႃႈဢေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ဢမ်ႇယုမ်ႇဢမ်ႇမၢတ်ႈ ဢမ်ႇဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ႁဝ်းၶႃႈဢမ်ႇဢဝ်ၶူဝ်းၼၵ်းႁဝ်းၶႃႈ ဢၢပ်ႈပၼ်ၶျႃးပၼ်တီႈၽြႃးပဵၼ်ၸဝ်ႈဝႃႈၼႆတႄႉ ႁဝ်းၶႃႈလူဝ်ႇႁၢပ်ႇၶူဝ်းၼၵ်းႁဝ်းၶႃႈဝႆႉ ႁင်းၵူၺ်းႁဝ်းၶႃႈၵူၺ်းၶႃႈဢေႃႈ ပီႈၼွင်ႉၶဝ်။ ပိူၼ်ႈဢီးလူႁဝ်း ပိူၼ်ႈမီးမဵတ်ႉတႃႇၼိူဝ်ႁဝ်း ပိူၼ်ႈၶႂ်ႈၸွႆႈၶႂ်ႈထႅမ်ႁဝ်းၼၼ်ႉ ပေႃးႁဝ်းၶႃႈဢမ်ႇႁပ်ႉဢမ်ႇဢဝ် တၢင်းၸွႆႈတၢင်းထႅမ်ပိူၼ်ႈၼႆၵေႃႈ ႁဝ်းၶႃႈတေဢမ်ႇလႆႈတၢင်းၸွႆႈတၢင်းထႅမ်ပိူၼ်ႈ။ မိူဝ်ႈပိူၼ်ႈႁၵ်ႉဢီးလူလႄႈ ၸွႆႈထႅမ်ၼၼ်ႉ ပေႃးႁဝ်းၶႃႈႁပ်ႉဢဝ်ဝႃႈၼႆၸိုင် ႁဝ်းၶႃႈတေလႆႈၶၢမ်ႇတၢင်းဢၼ်ပိူၼ်ႈၸွႆႈထႅမ်ယူႇ ဢမ်ႇၸႂ်ႈၶႃႈႁိုဝ်။ မိူၼ်ၸိူင်ႉၼၼ်ၶႃႈ ၶူဝ်းၼၵ်းဢၼ်ႁဝ်းၶႃႈႁၢပ်ႇဝႆႉ ပဵၼ်ဢၼ်ၼၵ်းၼႃႇ ယၢပ်ႇၸႂ်ၼႃႇ တုၵ်ႉၶၼႃႇ ၵိၼ်းၸႂ်ၼႃႇၼၼ်ႉၸိုင် ပေႃးႁဝ်းၶႃႈဢၢပ်ႈပၼ်ၵႃႈတီႈၽြႃးပဵၼ်ၸဝ်ႈဝႃႈၼႆၸိုင် မၼ်းၸဝ်ႈတေဢဝ်ပႅတ်ႈတင်းသဵင်ႈတင်းမူတ်းလႄႈ ႁဝ်းၶႃႈတေသၢၵ်ႈသႃႇ ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ပီႈၼွင်ႉတႆး ၽူႈရၢမ်းယၢမ်းၼႃႈၶႃႈ ဢမျႃးတင်းလၢႆၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈႁၢပ်ႇဝႆႉ ၶူဝ်းၼၵ်းဢၼ်လႂ်မဵဝ်းလႂ် ဢဝ်ၶူဝ်းၼၵ်းႁဝ်းၶႃႈၸိူဝ်းၼၼ်ႉ ဢၢပ်ႈပၼ်ၵႃႈတီႈၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်းသေၵမ်းၶႃႈ တေသၢၵ်ႈသႃႇယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈရၢမ်းယၢမ်းၼႃႈၶႃႈ ဢိတ်းၼိုင်ႈၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။